ဢီႈသင်သမ်ႉၸၼ်ဢဝ်ၸဝ်ႈမႃးတီႈၼႆႈလႃႇ။ ပဵၼ်ႁႅင်းၸႂ်ၶႃႈ။ ဢမ်ႇဢဝ်တၢင်းဝူၼ်ႉမႃးၸွမ်းႁႃႉ။ တၢင်းဝူၼ်ႉ ဢၼ်ၶႃႈႁဝ်းမီးယူႇယၢမ်းတေႃႈလဵဝ်ၼႆႉ ဢမ်ႇပႆႇပဵင်းပေႃး ၸွမ်းၼင်ႇဢၼ်ၶႃႈႁဝ်းၶႂ်ႈႁူႉလႆႈ။ ၶႃႈယၢမ်ႈထူပ်းမႃးၸေးယဝ်ႉၶႃႈ။ ၵူၺ်းၵႃႈ ၸၢတ်ႈပၢၼ်ၼႆႉ ပွင်ႇဝႃႈသင်။ လွင်ႈလိုၵ်ႉလပ်ႉ ပဵၼ်လွင်ႈလဵဝ်ဢၼ်သဝ်းယူႇၼႂ်းသၵ်ႉၵျႃႇဝလႃႇ လႄႈ ပဵၼ်လွင်ႈလဵဝ်ၵၼ်ဢၼ်သဝ်းၼႂ်းၸႂ်ၸဝ်ႈ။ ဢမ်ႇလိူဝ်သေၶၢဝ်းယၢမ်းၵေႃႈ ဢမ်ႇယႃႉမၼ်းလႆႈ ဢမ်ႇမွတ်ႇမၼ်းလႆႈ။ ႁဵတ်းသင်လႄႈမီးတၢင်းတုၵ်ႉၶ။ လွင်ႈဢမ်ႇမၼ်ႈၵိုမ်းၼႂ်းၸၢတ်ႈပၢၼ်ၼႆႉ မၼ်းပဵၼ်တုၵ်ႉၶ။ ႁဝ်းတေၶၢမ်ႈပူၼ်ႉလွင်ႈဢမ်ႇမၼ်ႈၵိုမ်းၼၼ်ႉလႆႈၸိူင်ႉႁိုဝ်။ ၵေႃႈတေလႆႈယွမ်းႁပ်ႉလွင်ႈတႄႉဢၼ်ဝႃႈ ယူႇၵႂႃႇႁိုင်ႁိုင် ဢမ်ႇတူင်ႉဢမ်ႇၼိုင် ၸင်ႇပဵၼ်ဢမတ။ ၶၢဝ်းယၢမ်းမီးလၢႆၶၵ်ႉလၢႆတွၼ်ႈ။ မိူဝ်ႈလဵဝ်ၼႆႉ မီးမွၵ်ႇလူင်ႇၼိုင်ႈၵီႈမႃး လႄႈ မီးသၢႆၸႂ်ဢၼ်ၼိုင်ႈၵိူတ်ႇမႃးသေ မၼ်းၸဝ်ႈၼႆႉ တၵ်းတေပဵၼ်ပုတ်ႉထယူႇယဝ်ႉ။ ၶႃႈၼႆႉၵၢမ်ႇလီတႄႉ ဢၼ်ၸဝ်ႈႁဝ်းယွမ်းႁပ်ႉၶႃႈပဵၼ်သြႃႇ။ လီဢၢမ်းတႄႉယဝ်ႉႁေ။ ၼႂ်းသမႃႇထိၸၼ်ႉလိုၵ်ႉၼၼ်ႉ ၶႃႈထူပ်းသြႃႇဢုတၵ တီႈၼိူဝ်လွႆႁေႇမဝုၼ်ႇတႃႇ လႄႈ မၼ်းၸဝ်ႈႁပ်ႉၶႃႈပဵၼ်တပႄးယဝ်ႉ။ ပေႃးၸဝ်ႈၶဝ်ႈထိုင်သမႃႇထိၸၼ်ႉသုင်ယဝ်ႉ ၸဝ်ႈၶႂ်ႈထူပ်းသြႃႇႁဝ်းမိူဝ်ႈလႂ်ၵေႃႈလႆႈ။ မၼ်းၸဝ်ႈတေသွၼ်ပၼ်တၢင်းႁူႉၸဝ်ႈ။ ၶႃႈတေၶိုၼ်းၵႂႃႇၼင်ႈသမႃႇထိၵမ်းလဵဝ်ယဝ်ႉ။ ၸဝ်ႈဢမ်ႇပႆႇလႅၵ်ႈလၢႆႈသေဢိတ်း တိုၵ်ႉၶႂ်ႈႁူႉၶႂ်ႈႁၼ်ယူႇ။ ဝူၼ်ႉႁၼ်ထိုင်တူဝ်ၸဝ်ႈဢိတ်းၶႃႈလႄႈ ၶႃႈတေၵႂႃႇႁႃတၢင်းၵိၼ်မႃးလဵင်ႉၸဝ်ႈ။